ၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈႁႅင်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 14 ဝၼ်း လိူၼ်ထူၼ်ႈ 6 ပီ 2026 ၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႆႉၶႃႈၼေႃႈ ၼႂ်းၶၢဝ်းယၢမ်းၵၢင်ဝၼ်းၼႆႉၶႃႈ။ ႁဝ်းၶႃႈမႃးထတ်းသၢင်တူၺ်း ၵႂၢမ်းပူႇမွၼ်ႇၼႃႇယႃႇႁဝ်းၶႃႈ ဝႃႈဝႆႉ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၼႆၶႃႈၼေႃႈ။ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ဢၼ်ဝႃႈၼၼ်ႉ ၵႂၢမ်းမိူဝ်ႈၵွၼ်ႇတႄႉ ဝႃႈဝႆႉၸိူင်ႉၼႆ ၼႆၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ ၶႂ်ႈပဵၼ်ၸိူင်ႉၼၼ်ယူႇ ၼႆၶႃႈၼေႃႈ။ ၵႂၢမ်းဢၼ်ၼႆႉၵေႃႈ ၶိုၵ်ႉယမ်တႄႉတႄႉ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်း ၽႂ်မီးငိုၼ်းပဵၼ်ၸဝ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၽႂ်ပဵၼ်ၸဝ်ႈ ၼႆၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁဝ်းၶႃႈ ၼႂ်းၵႃႈတင်းမူတ်းတင်းသဵင်ႈၼႆႉ ၽႂ်သမ်ႉမီးငိုၼ်းလိူဝ်ပိူၼ်ႈ ၽႂ်ပဵၼ်ၸဝ်ႈပိူၼ်ႈၼႆ ႁဝ်းၶႃႈတေလႆႈႁၼ်ဝႆႉ တပ်ႉသိုၵ်းပီႈၼွင်ႉဝႃႉ UWSA ၼႆၶႃႈၼေႃႈ။ မီးငိုၼ်း ဢဵၼ်ႁႅင်းငိုၼ်း ဢဵၼ်ႁႅင်းၵူၼ်း ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ ၼႆၶႃႈၼေႃႈ။ တပ်ႉသိုၵ်းၼႆႉ ပေႃးဝႃႈမီးဢဵၼ်ႁႅင်းငိုၼ်း ဢဵၼ်ႁႅင်းၵူၼ်း လႄႈ ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ ဢဵၼ်ႁႅင်းၶဝ်ႈၼမ်ႉတၢင်းၵိၼ် ပေႃးၼႆၸိုင် ဢမ်ႇဝႃႈသိုၵ်းၸုမ်းလႂ် ဢမ်ႇဝႃႈသိုၵ်းဝၢၼ်ႈလႂ်မိူင်းလႂ် တိုၼ်းပေႉပိူၼ်ႈ ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇမၢၵ်ႇ ႁူင်းႁဵတ်းမၢၵ်ႇၵွင်ႈ မၢၵ်ႇမိုဝ်းၸိုၼ်းယၢမ်း ၶွင်သိုၵ်းလွႆတဢၢင်း TNLA ၶဝ် တႅၵ်ႇၵႂႃႇတီႈၵွင်းတပ်ႉၼေႃႈ ဝၢၼ်ႈၵွင်းတပ်ႉ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ပူၼ်ႉမႃးၼႆႉၶႃႈၼေႃႈ။ မၢၵ်ႇတႅၵ်ႇၵႂႃႇၵႃႈၼၼ်ႉၼႆ ၵမ်းၼႆႉ ၵူၼ်းၼႆႉတၢႆၵႂႃႇ 41 ၵေႃႉၼႆၶႃႈၼေႃႈ။ ဢၼ်မၢတ်ႇၸဵပ်းၵေႃႈ မီးတင်းၼမ်ၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈမႃးၸွႆႈထႅမ် ငိုၼ်းတွင်းၽၢၼ်ႇတႃႇၶိုၼ်းၼႆႉ ၶဝ်ဝႃႈ လူႇတၢၼ်းငူၺ်ႇၼႆၶႃႈၼေႃႈ။ ၶဝ်မႃးလူႇတၢၼ်းၼႆၶႃႈဝႃႈၼႃႇ။ ၵူၺ်းၵႃႈ လူႇတၢၼ်းဢၼ်ဝႃႈၼႆႉတႄႉၵေႃႈ ႁႂ်ႈမၼ်းၵိုင်ႇတၢၼ်ႇ ၵိုင်ႇႁွင်ႉၼႆတႄႉၵေႃႈ ဢမ်ႇၵိုင်ႇတၢၼ်ႇၼင်ႇၵဝ်ႇၶႃႈၼေႃႈ။ လူႇတၢၼ်းဢၼ်ဝႃႈၼႆႉ ႁဝ်းၵႂႃႇလူႇတီႈၽြႃး တြႃး သင်ႇၶႃႇ တီႈၸဝ်ႈမျၢတ်ႈၸဝ်ႈၵမ် တီႈပိူၼ်ႈမီးသိၼ်မီးထမ်းၼၼ်ႉ ႁွင်ႉဝႃႈလူႇတၢၼ်းၼႆ ႁွင်ႉထုၵ်ႇၶႃႈၼေႃႈ။ ႁဝ်းၵႂႃႇၸႃႇၵ ပူႇသိၼ်ၼၢႆးသိၼ်ၶဝ် ႁဝ်းၵႂႃႇလူႇၵႂႃႇတၢၼ်း တီႈသင်ႇၶႃႇ ရႁၢၼ်းၶဝ်ၸဝ်ႈယူႇသဝ်း ပိူၼ်ႈမီးသိၼ်မီးထမ်းၼၼ်ႉ ႁွင်ႉထုၵ်ႇယူႇၶႃႈၼေႃႈ။ လူႇတၢၼ်းဢၼ်ဝႃႈၼႆႉၶႃႈၼႃႇ ပေႃးဝႃႈၸွႆႈထႅမ်ၼႆတႄႉ ႁွင်ႉထုၵ်ႇလႆႈယူႇၶႃႈ။ ဢၼ်တီႈ မိူၼ်ၸိူင်ႉၼင်ႇ သိုၵ်းပီႈၼွင်ႉဝႃႉ UWSA ၶဝ်ဢဝ်ငိုၼ်း 6000 သႅၼ်မႃးၸွႆႈၼၼ်ႉၶႃႈၼႃႇ။ မိူၼ်တင်းဝႃႈမႃးၸွႆႈထႅမ်ၶႃႈၼေႃႈ။ ပေႃးဝႃႈလူႇတၢၼ်းၼႆတႄႉ မၼ်းပႆႇႁွင်ႉထုၵ်ႇၶႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇလႆႈၵႂႃႇလူႇတီႈသင်ႇၶႃႇ ရႁၢၼ်းၸဝ်ႈ တီႈပိူၼ်ႈမီးသိၼ်မီးထမ်းၶႃႈၼႃႇ။ ဢၼ်ၼႆႉသမ်ႉမႃး မွပ်ႈမႅင်ႇပၼ်ဝႆႉတီႈတပ်ႉသိုၵ်းတဢၢင်း TNLA ၼႆၶႃႈၼေႃႈ။ တႃႇတေၶိုၼ်းႁဵတ်းၶိုၼ်းႁူင်းမၢၵ်ႇၵွင်ႈၼၼ်ႉၶႃႈၼႃႇၼေႃႈ။ တႃႇတေႁဵတ်းႁူင်းမၢၵ်ႇၵွင်ႈဢၼ်ၼႆႉၼႆ ပဵၼ်မႃးၸိူင်ႉႁိုဝ် မီးၸိူင်ႉႁိုဝ်ၼႆတႄႉၵေႃႈ ႁဝ်းၵေႃႈဢမ်ႇႁူႉပိုၼ်းၼင်ႇၵဝ်ႇၶႃႈၼေႃႈ။ ဢၵျွင်းပိူၼ်ႈလၵ်ႉယၵ်ႉမိုဝ်းလမ်ၼမ်ႉၵၼ်ဝႆႉၸိူင်ႉႁိုဝ် ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁူင်းႁဵတ်းမၢၵ်ႇၵွင်ႈ တၢင်းဢွၵ်ႇၶူင်း မိူဝ်ႈပီၵၢႆပီဢွၼ်ၼႆႉၵေႃႈ တႅၵ်ႇဢွၵ်ႇၶႃႈလူးၼႃႇ၊ ၵူၼ်းၵေႃႈတၢႆၼမ်တႄႉၼမ်ဝႃႈ။ ဢၼ်ၼၼ်ႉတႄႉ ဢမ်ႇလႆႈယိၼ်းဝႃႈ တၢင်းလႂ်မႃးၸွႆႈၶႃႈၼေႃႈ၊ ၵွပ်ႈပိူဝ်ႈဝႃႈ ၶဝ်ၵေႃႈမီးဢဵၼ်ႁႅင်းငိုၼ်းယႂ်ႇယဝ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးၼႆႉၶႃႈၼေႃႈ၊ 13 14 ဝၼ်းပူၼ်ႉမႃးၼႆႉသမ်ႉ တပ်ႉသိုၵ်းတဢၢင်း TNLA ၶဝ်ၵေႃႈ ၺႃးမၢၼ်ႈဢဝ်မၢၵ်ႇဢွႆႇၼမ်ၼႃႇ ဢဵၼ်ႁႅင်းၶဝ်ၵေႃႈ ၶႂ်ႈဢွၼ်ႇဢွၼ်ႇၵႂႃႇၼၼ်ႉၶႃႈၼေႃႈ။ မိူဝ်ႈၵွၼ်ႇတႄႉၵေႃႈ ၶႅင်တေႃႇမၢၼ်ႈတႅၵ်ႉတႅၵ်ႉၶႃႈၼႃႇ။ ၵမ်းၼႆႉ မိူင်းၶႄႇၵေႃႈ သင်ႇသွၼ်ႁေ မၢၼ်ႈၵေႃႈ ဢဝ်မၢၵ်ႇမႃးဢွႆႇႁေ မၢၼ်ႈၵေႃႈ သင်ႇသွၼ်ႁေၼႆၵေႃႈ ၶႂ်ႈဢွၼ်ႇမႃးလွႆးလွႆးၶႃႈၼေႃႈ။ မိူဝ်ႈၵူႈပွၵ်ႈၼၼ်ႉတႄႉ မိူဝ်ႈပိူၼ်ႈပႆႇႁုပ်ႈသိမ်းပႅတ်ႈငိုၼ်းဝႃႉၼၼ်ႉတႄႉၵေႃႈ ၶႅင်တႅၵ်ႉတႅၵ်ႉၶႃႈၼေႃႈ။ ၶဝ်ၵေႃႈတေဝႃႈ မီးပႅၵ်ႉႁဝ်းယူႇ မီးပႅၵ်ႉၵလွင်းႁဝ်းယူႇ မီးပႅၵ်ႉၵၢဝ်းႁဝ်းယူႇ ဝႃႉ UWSA ပဵၼ်ပႅၵ်ႉၵၢဝ်းႁဝ်းယူႇၼႆၼေႃႈ။ ၶဝ်ၵေႃႈၸႂ်ယႂ်ႇ ဝႃႉ UWSA တႃႇတေယူႇတၢင်းလင်ႁေ ၸွႆႈထႅမ်။ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃးၼႆႉၼႆ မၢၼ်ႈၼႆႉ ႁမ်ႉၵႂႃႇၽွင်ႉလွင်ႈၶႄႇတိၵ်းတိၵ်းၼႃႇၼေႃႈ၊ မၢၼ်ႈႁမ်ႉၵႂႃႇတိူင်ႇတီႈၶႄႇတိၵ်းတိၵ်း ယွၼ်ႉပိူဝ်ႈဝႃႈ မီးဝႃႉၶဝ် ယူႇတၢင်းလင်ပၼ်ႁႅင်းၼၼ်ႉၼႃႇ၊ သၢမ်ၸုမ်းပီႈၼွင်ႉၼႆႉ တၢပ်ႈႁဝ်းၼႆႉ ႁဝ်းဝႃႈၵွႆၼႆႉၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇၼႆ မၢၼ်ႈၼႆႉ သမ်ႉတေလႅၼ်ႈၵႂႃႇႁႃရတ်ႉသျႃး လႅၼ်ႈႁႃဢမေႇရိၵၢၼ်ႇၼႆ ၶႄႇၵေႃႈ သမ်ႉၵူဝ်မၢၼ်ႈၼႆႉ ၵႂႃႇလႅၼ်ႈႁႃဢမေႇရိၵၢၼ်ႇ ၵႂႃႇလႅၼ်ႈႁႃရတ်ႉသျႃးၼႆလႄႈ မၢၼ်ႈၼႆႉ ၸင်ႇပိၵ်ႉပႅတ်ႈပၢႆးမၢၵ်ႈမီးၶွင်ဝႃႉ ယိုတ်းပႅတ်ႈငိုၼ်းဝႃႉ ဢၼ်ၵႂႃႇၽၢၵ်ႇဝႆႉမိူင်းၶႄႇ တင်းၼမ်တင်းလၢႆၶႃႈၼေႃႈ။ ဢၼ်ၵႂႃႇသိုဝ်ႉတီႈလိၼ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ သမ်ႉပိၵ်ႉပႅတ်ႈၽၵ်းတူမိူင်းၶႃႈၼေႃႈ။ ပၼ်ၶူဝ်းၶွင် ဢၼ်ဢွၵ်ႇၼႂ်းပိုၼ်ႉတီႈဝႃႉ ဢၼ်ဢွၵ်ႇၼႂ်းပိုၼ်ႉတီႈၵူဝ်းၵၢင်ႉၸိူဝ်းၼႆႉ ၶဝ်ႈၼႂ်းမိူင်းၶႄႇ လုၵ်ႉတီႈၼႂ်းမိူင်းၶႄႇ ၶဝ်ႈမႃးၼႂ်းၼႃႈတီႈဝႃႉ ၼႃႈတီႈၵူဝ်းၵၢင်ႉၶဝ် ၶဵမ်မၢၵ်ႈဝႆႉၵေႃႈ ဢမ်ႇပၼ်ၶဝ်ႈၼႆၼႃႇ။ မိူဝ်ႈၽွင်းၼၼ်ႉ ဝႃႉၶဝ်ၼႆႉၵေႃႈ ၵိၼ်းၸႂ်ၶႃႈၼႃႇ၊ ၵူဝ်းၵၢင်ႉၶဝ်ၵေႃႈ ၵိၼ်းၸႂ်။ ဢၼ်ၼႆႉ မၼ်းပဵၼ်ၶႄႇသင်ႇသွၼ်ၶဝ်ၶႃႈၼႃႇ၊ ၶႄႇသင်ႇသွၼ်ၶိုၼ်းလုၵ်ႈၼွင်ႉမၼ်း သူႁဵတ်းၵၼ်ၵေႃႈ ႁဵတ်းၵၼ်တၢၼ်ႇတၢၼ်ႇလႄႈ ယႃႇပေပေႃးႁဵတ်းၵၼ်ႁႅင်းၼႃႇ၊ ပေႃးႁဵတ်းၵၼ်ႁႅင်းၼႃႇၵေႃႈ တုမ်ႉတိူဝ်ႉမွၵ်ႈၶဝ်ၵဝ်ၼႆ မၼ်းၶႂ်ႈပွင်ႇဝႃႈၼၼ်ၼႃႇ ၶႄႇၵေႃႈၶႃႈၼႃႇ။ ပေႃးၶဝ်ယိုဝ်း တိုၵ်းၵၼ်ယိုဝ်းၵၼ်ႁႅင်းၼႃႇ ၸဝ်ႈလူတ်ႉၸဝ်ႈၵႃးၸိူဝ်းၼႆႉၵေႃႈ ဢမ်ႇၸၢင်ႈတေႃႉၵုၼ်ႇ ၵႃႈတၢင်းၶၢႆၶဝ်ၶႃႈ ၶၢႆၼႂ်းမိူင်းၶႄႇ၊ ၶူဝ်းၶွင်တႃႇၼႂ်းမိူင်းၶႄႇၵေႃႈ ဢမ်ႇၸၢင်ႈတေႃႉၶဝ်ၶႃႈ မႃးၶၢႆၼႂ်းမိူင်းမၢၼ်ႈၼၼ်ႉၶႃႈၼႃႇ။ ယွၼ်ႉၼၼ် မၼ်းတုမ်ႉတိူဝ်ႉပၢႆးမၢၵ်ႈမီးၶႄႇ ဢၼ်တုမ်ႉတိူဝ်ႉႁႅင်းၼႃႇ ဢလႃးၼႆႉ မၼ်းဢမ်ႇၸၢင်ႈတေႃႉတၢင်ႇႁႄႈလႄႈ လႄႈဢိူတ်ႉ လႄႈထၢၼ်ႇႁိၼ်ၶႃႈၼေႃႈ၊ မၢၵ်ႇႁိၼ်ငိူၵ်ႈ ဢၼ်ၶဝ်ဝႃႈၼၼ်ႉၶႃႈၼႃႇ။ ယဝ်ႉၵေႃႈ ႁႄႈသႅင်ငိုၼ်းၶမ်းၸိူဝ်းၼႆႉ ဢမ်ႇၸၢင်ႈတေႃႉတၢင်ႇၶဝ်ၵႂႃႇလႆႈလႄႈ ဢၼ်ၼႆႉမၼ်းတိူဝ်ႉပၢႆးမၢၵ်ႈမီးၶႄႇႁႅင်းၼႃႇၶႃႈၼေႃႈ။ ၵွပ်ႈပိူဝ်ႈၼၼ် ၶႄႇၵေႃႈသင်ႇသွၼ်ဝႃႉ သင်ႇသွၼ်ၵူဝ်းၵၢင်ႉ သင်ႇသွၼ်ပလွင်ၶဝ်ၵႂႃႇ ပိၵ်ႉပႅတ်ႈပၢႆးမၢၵ်ႈမီးၶဝ် ပိၵ်ႉပႅတ်ႈၽၵ်းတူမိူင်းၼၼ်ႉၼႆ ၵမ်းလိုၼ်းသုတ်းမႃး မၢၼ်ႈၵေႃႈလႆႈၸႂ်ၶႃႈၼေႃႈ၊ မၢၼ်ႈၵေႃႈ လႆႈသိုဝ်ႉၼမ်ႉမၼ်းႁိူဝ်းမိၼ်တီႈၶႄႇ မၢၵ်ႇမႃး ဢွႆႇပၼ်မႃး တပ်ႉသိုၵ်းပလွင် TNLA ၶဝ် ဝဵင်းမိူင်းၵုတ်ႈၵေႃႈလႆႈထွႆ မိူင်းမိတ်ႈၵေႃႈလႆႈထွႆ သီႇပေႃႉ ၵျွၵ်ႉမႄး လႆႈထွႆၶိုၼ်းမူတ်းၶႃႈၼေႃႈ။ မိူဝ်ႈၸႃႉၼႆႉ ၶဝ်ဢမ်ႇဢၢင်ႈပၼ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ဢၼ်မိူဝ်ႈ 31 ဝၼ်းပူၼ်ႉမႃးၼႆႉၶႃႈၼေႃႈ၊ မိူဝ်ႈဝၼ်းထီႉ 31 ပူၼ်ႉမႃးၼႆႉ ႁူင်းႁဵတ်းမၢၵ်ႇၵွင်ႈၶဝ်တႅၵ်ႇၼႆ၊ ႁူင်းႁဵတ်းမၢၵ်ႇၵွင်ႈဢၼ်ၼႆႉ ဢၼ်ပဵၼ်ၽႂ်ၵေႃႈမႃးတင်ႈၼႆ တႄႉဝႃႈ တင်ႈတႄႉတင်ႈယူႇၼႂ်းၼမ်ႉၶမ်းၶႃႈၼေႃႈ၊ ဝႃႈတႄႉဝႃႈပဵၼ်ၶွင် TNLA။ ၵူၺ်းၵႃႈ ဢၼ်ယူႇၽၢႆႇလင် TNLA ႁေ တႃႇတေပဵၼ်ႁူင်းႁဵတ်းမၢၵ်ႇၵွင်ႈၼႆႉ ပဵၼ်ၽႂ်ဢဝ်မႃးၼႆ ဢၼ်ၼႆႉႁဝ်းၶႃႈၵေႃႈလီဝူၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပီႈၼွင်ႉဝႃႉ UWSA ၶဝ်ဢဝ်ငိုၼ်း 60,000 သႅၼ်မႃးၸွႆႈၼႆၶႃႈၼေႃႈ။ ၵူၼ်းၵမ်ႈၼမ်ၼမ် ပိူၼ်ႈတေမုင်ႈႁၼ်ဝႃႈ ဢလူဝ်း ပီႈၼွင်ႉဝႃႉၶဝ်ၼႆႉ ပိူၼ်ႈမၢၵ်ႈမီးလီပဵၼ်ၼႃႇဢေႈ၊ ပိူၼ်ႈမီးငိုၼ်းၼႃႇဢေႈ၊ ပိူၼ်ႈမီးၼမ်ႉၸႂ်ၼႃႇဢေႈ ၼႆ ပီႈၼွင်ႉထုင်ႉၼၼ်ႉတႄႉၵေႃႈ ဢွၼ်ၵၼ်ယုၵ်ႉမိုဝ်းႁေ ဝႆႈပေႃးတၢၼ်ႇၸဝ်ႈမျၢတ်ႈမႃးၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၵူၼ်းမိူင်း မိူၼ်ၸိူင်ႉၼင်ႇ တႆးၽူင်းၵေႃႈ ယုၵ်ႉမိုဝ်းဝႆႈၶႃႈၼေႃႈ၊ ယုၵ်ႉမိုဝ်းဝႆႈ ယိၼ်းၸူမ်းၼႃႇ ယိၼ်းၸူမ်းၼႃႇၼႆ။ တႄႇဝႃႈ ပေႃးပဵၼ်တၢင်းမိူင်းထႆးၼႆႉ ယုၵ်ႉမိုဝ်းဝႆႈၵၼ်ၼႆတႄႉၵေႃႈ ပိူၼ်ႈဝႆႉလွင်ႈယဵၼ်ႇငႄႈတေႃႇၵၼ်ၶႃႈၼေႃႈ။ တၢင်းမိူင်းႁဝ်းၼႆႉ တႃႇတေယုၵ်ႉမိုဝ်းဝႆႈၵၼ်ၼႆႉ ၼပ်ႉတေႃႇဝႆႈၵၼ်ငၢႆႈငၢႆႈၶႃႈၼေႃႈ။ ၼပ်ႉတေႃႇဝႆႈၵၼ်ငၢႆႈငၢႆႈ။ ၵွပ်ႈပိူဝ်ႈဝႃႈ ၼႂ်းထုင်ႉၸၢမ်ႇၶွင်မိူင်းမၢၼ်ႈလႄႈမိူင်းတႆးၼႆႉ တႃႇတေယုၵ်ႉမိုဝ်းဝႆႈၵၼ်ၼႆႉ ဢမ်ႇပေႃးသူၸႂ်ႉ။ မႂ်ႇသုင်ၶႃႈၼႃႇ မႂ်ႇသုင်လၢႆလၢႆၵူၺ်း၊ မင်ႇၵလႃႇပႃႇ မင်ႇၵလႃႇပႃႇလၢႆလၢႆၵူၺ်း။ ဝႃႈတီႈသူပ်းယၢင်ႇလဵဝ်။ မိူၼ်ၸိူင်ႉၼင်ႇ မိူင်းထႆးၼႆႉတႄႉ ပေႃးႁၼ်ၵၼ်ၵေႃႈ သဝၢတ်ႇတီႇၶႃႇၼႃႇ၊ ပီႈၼွင်ႉထႆးဢႃႇ ပိူၼ်ႈယဵၼ်ႇငႄႈၶႃႈၼေႃႈ၊ ပိူၼ်ႈယုၵ်ႉမိုဝ်းဝႆႈၵၼ်ၼေႃႈ၊ သဝၢတ်ႇတီႇၶႃႇၼႃႇ၊ မႂ်ႇသုင်ၶႃႈၼႃႇ၊ ပိူၼ်ႈယုၵ်ႉမိုဝ်းဝႆႈၼႆႉ ပဵၼ်လွင်ႈထမ်ႇမတႃႇယဝ်ႉၶႃႈ မိူင်းထႆးတႄႉ။ တႄႇဝႃႈ ဢၼ်ၵူၼ်းထဝ်ႈၵူၼ်းၵႄႇ ၼင်ႈတီႈတႂ်ႈၶဝ်ၵေႃႈ ယုၵ်ႉမိုဝ်းဝႆႈ ပေႃႈလူင်ပီႈၼွင်ႉဝႃႉၶဝ်ၼၼ်ႉၶႃႈၼႆႉ မၼ်းၶႂ်ႈပူၼ်ႉတီႈလႄႈ ပူၼ်ႉပႅၼ်မၼ်း၊ မၼ်းၶႂ်ႈမိူၼ်ၸိူင်ႉၼင်ႇဝႃႈ ၸဝ်ႈထႅတ်ႈၸဝ်ႈမျၢတ်ႈပႃးၼိုင်ႈ ၵျႃႉမႃး ပေႃႇမႃးၼၼ်ႉၶႃႈၼႃႇ။ ၸွင်ႇလၢႆဝႃႈ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉဝႃႉၶဝ်ၵူၺ်းၼႆႉ မႃးၸွႆႈၼႆႉ ဢမ်ႇၵႃးပီႈၼွင်ႉဝႃႉၶဝ်ၵၼ်ၼေႃႈ။ မိူၼ်ၸိူင်ႉၼင်ႇဝႃႈ ၵုမ်ႇပၼီႇ လၢႆၵုမ်ႇပၼီႇၶႃႈၼေႃႈ ၵေႃႈမႃးၸွႆႈၸွမ်း သိုၵ်းၶၢင်ၶဝ်ၵေႃႈမႃးၸွႆႈ KIO KIA ၶဝ်ၵေႃႈမႃးၸွႆႈၶႃႈၼေႃႈ။ မိူင်းမွၼ်းမႂ်ႇ တပ်ႉသိုၵ်းပႃႇတီႇမိူင်းမွၼ်းမႂ်ႇၵေႃႈမႃးၸွႆႈ၊ ယဝ်ႉၵေႃႈ တပ်ႉသိုၵ်း SSPP ၶဝ်ၵေႃႈမႃးၸွႆႈ၊ SSPP ၼႆႉၸွႆႈပၢၵ်ႇသႅၼ်ၶႃႈၼေႃႈ၊ သမ်ႉၶဝ်ႈ 20 ထူင်ၼႆၶႃႈၼေႃႈ၊ ၶဝ်ႈသၢၼ် 20 ပွတ်းၶႃႈၼေႃႈ။ ၵူဝ်တဢၢင်း TNLA ၶဝ်မီးႁႅင်းၶုတ်းဢဝ်ထၢၼ်ႇႁိၼ်ထၢၼ်ႇၶမ်း မိူင်းႁဝ်းႁႂ်ႈၶႃႈၶၢႆမိူင်းၶႄႇၼၼ်ႉၼႃႇၼႃႇ။ ပေႃးပိူၼ်ႈလူတ်ႇလိုပ်ႈၶဝ်မႃးတႄႉ ၵႃးပေႃႇတႅတ်ႉၼႃႇ ၶႅပ်းတိၼ်ပေႃးဢမ်ႇတၼ်းလႆႈဢႃႈ။ ပေႃးပိူၼ်ႈထူပ်းၽေးမႃးတႄႉ ဢလူဝ်း ၵူမ်ႈလႆႈၼႃႈ ၵူမ်ႈလႆႈတႃ ၼႅတ်ႈၵႂႃႇၸွႆႈပိူၼ်ႈၼႃႇဝႃႈၼႃႇ။ မၢၵ်ႇၵွင်ႈ မၢၵ်ႇမိုဝ်း တိုၼ်းယၢမ်း ႁူင်းႁဵတ်းမၢၵ်ႇၵွင်ႈ မၼ်းတႅၵ်ႇဝႃႈၼႆၼႃႇ SSPP ၵူမ်ႈၼၼ်ႉလႆႈၸွႆႈဢႃႈ မၼ်းၼႃႇ ႁၼ်ပီႈဢၢႆႈၶဝ်ၸွႆႈ ႁၼ်ပေႃႈၶဝ်ၸွႆႈ ၵေႃႈၼႅတ်ႈၵႂႃႇၸွႆႈၸွမ်း။ ပေႃးႁဝ်းဢမ်ႇၸွႆႈၼႆ ဢမ်ႇလႆႈၼႄႇ။ ၵူၼ်းလူင်ႁဝ်း ပိူၼ်ႈၵႂႃႇၸွႆႈပဵၼ် 6000 သႅၼ်ႁဝ်း ႁဝ်းပဵၼ်လုၵ်ႈၼွင်ႉၼႆၵေႃႈ ႁဝ်းဢမ်ႇမီးၼမ်ၵေႃႈ ၸွႆႈဢေႇၼၼ်ႉၵႃႈၼႆ ၵႂႃႇၸွႆႈႁေ ပၢၵ်ႇသႅၼ်ၼၼ်ႉၼႃႇၼေႃႈ။ ၸိုင်ႁဝ်းဢမ်ႇၸွႆႈႁေ မိုၼ်ႇသႅၼ်ၼေႃႈ။ ပေႃးလဵင်ႉၸွႆႈ 6000 သႅၼ် ၸိုင်ႁဝ်းဢမ်ႇၸွႆႈ 7000 သႅၼ်ၼေႃႈ။ ၼႆႉ ပေႃးပိူၼ်ႈလူဝ်ႇဢဝ်ၽႅၼ်ႇလိၼ်မိူင်းတႆးတႄႉ ဢမ်ႇႁတ်းတၵ်ႉသဵင်သင်ၶႃႈၼႃႇ SSPP ဝၢၼ်ႈႁႆးၼႆႉၼႃႇ။ သိတ်ႉတီႈပိူၼ်ႈၼႃႇ ပေႃးယၢမ်ႈဢဝ်ၵွင်ႈတၢပ်ႇႁဝ်း ၼမ်ႁဝ်း ၵွႆလိုပ်ႈႁဝ်းယဝ်ႉ ႁဝ်းႁမ်ႉတိုဝ်းႁႃၵႂႃႇၸွႆႈမၼ်းယူႇထႅင်ႈၼႆ ႁဝ်းလၵ်ႉၶႃႈႁဝ်းငိူဝ်ႈၼႃႇ။ မိူၼ်ၸိူင်ႉၼင်ႇဝႃႈ ႁဝ်းဢဝ်ၼႆႉ ဢဝ်ၵၼ်းလၢပ်ႇယိုၼ်ႈပၼ်ၸူၼ်ၶႃႈၼေႃႈ၊ ၵၼ်းလၢပ်ႇယိုၼ်ႈပၼ်ၽူႈၶဵၼ်ၼႃႇ။ ႁဝ်းတေႃႇသူႈၵၼ်ၼႃႇ၊ တေႃႇသူႈၵၼ်သွင်ၵေႃႉၼႆႉ ၵမ်းၼႆႉ ႁဝ်းယိပ်းဢဝ်တၢင်းၵပ်းမၼ်း ႁဝ်းၵေႃႈႁမ်ႉဢဝ်တၢင်းၵၼ်းၼၼ်ႉ ပၼ်ၶဵၼ်ၼႃႇ။ ၶဵၼ်မၼ်းတေႁိုဝ် မၼ်းၵေႃႈၸၵ်းဢဝ်ၵၼ်းႁဝ်းၽၼ်းပၼ်ၶေႃးႁဝ်းဢေႃႈၶႃႈၼႃႇ။ တႃႇယူဝ်းၵၢၼ်ႇတႄႉလူႇ ဢၼ်ၼၼ်ႉၼႃႇ ၵႃႈမၼ်းဝႃႈ တႃႇယူဝ်းၵၢၼ်ႇတႄႉလူႇၼႆႉ ဢဝ်ၵၼ်းၽႃႉၼႆႉ ယိုၼ်ႈပၼ်ၽူႈၶဵၼ် ယိုၼ်ႈပၼ်ၸူၼ်ၼၼ်ႉၶႃႈၼႃႇ။ မၼ်းၵေႃႈမီးသိုၵ်းပိုၼ်းၶွင်မၼ်းၶႃႈ လွင်ႈဢၼ်ၼႆႉ။ မၼ်းမီးၼၢင်းႁၢင်ႈလီဢွၼ်ႇၵေႃႉၼိုင်ႈၶႃႈၼႃႇ။ ၼၢင်းႁၢင်ႈလီၵေႃႉၼႆႉၼႆႉ ၶႃႁၵ်ႉၵၼ်ၼႃႇ ၽူဝ်မေးသွင်ၵေႃႉ မိူဝ်ႈၸႃႉတႄႉ။ ၵမ်းၼႆႉ ၽူဝ်ၼႆႉ လႆႈမိူဝ်းပိုၼ်ၵၢင်ႇ တႃႇ 50 လႅမ်ႈၶႃႈၼေႃႈ၊ တႃႇ 50 လႅမ်ႈ။ ၵမ်းၼႆႉ မိူဝ်းၺႃးၸၢင်ႉလူင်တူဝ်ၼိုင်ႈ တႃႇတေမႃးႁဵတ်းႁင်းၶဝ်။ ၵမ်းၼႆႉ ၽူဝ်ၼၼ်ႉၵေႃႈ ဢဝ်ပိုၼ်ၵၢင်ႇလႅမ်ႈၼႆႉ ပိုတ်းပၼ်ၸၢင်ႉၼႆႉ ၸၢင်ႉၼႆႉ တၢႆၶႃႈၼေႃႈ၊ ပဵၼ်လူမ်းတၢႆၵႂႃႇ။ ၵွပ်ႈပိူဝ်ႈဝႃႈ ပိုၼ်ၵၢင်ႇၼႆႉ မၼ်းၸႄႈဝႆႉၼမ်ႉယႃၵွင်ႉၶႃႈၼေႃႈ။ ပေႃးပိုတ်းဢဝ်ၼႆၵေႃႈ ၼမ်ႉယႃၵွင်ႉလႄႇၵေႃႈ ၸၢင်ႉၼႆႉ လူမ်းတၢႆၵႂႃႇ ၵိုတ်း 49 လႅမ်ႈ။ ၵမ်းၼႆႉ ၸူၼ်သမ်ႉမီး 50 ၵေႃႉၶႃႈၼေႃႈ။ ၽိူဝ်ႇၸူၼ်မီး 50 ၵေႃႉယဝ်ႉၼႆ ၵမ်းၼႆႉ ဢၼ်လုၵ်ႈၼွင်ႉဝႅၼ်ၶဝ်ႈမႃးၵမ်းၵေႃႉၵေႃႉ ဢၢႆႈတုၵ်ႉၵတႃႇၼႆႉၵေႃႈ ဢဝ်ပိုၼ်ၵၢင်ႇၼႆႉ ယိုဝ်းပၼ် ယိုဝ်းပၼ် ႁဝ်းၵေႃႈ ပိုၼ်ၵၢင်ႇ 49 လႅမ်ႈၼႆႉ မူတ်းၵႂႃႇ ပိုၼ်ၵၢင်ႇ 49 လႅမ်ႈၼႆႉ မူတ်းၵႂႃႇ 50 လႅမ်ႈၶႃႈၼေႃႈ။ ယိုဝ်းၸၢင်ႉတၢႆတူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ လုၵ်ႈၼွင်ႉၸူၼ်ၼႆႉ မီး 49 ၵေႃႉ ယိုဝ်းတၢႆမူတ်း။ ၵမ်းၼႆႉ ပိုၼ်ၵၢင်ႇဢမ်ႇမီးဢႃႈ။ ၵမ်းၼႆႉ ၵိုတ်းၵႄႇၸူၼ်လႄႈ တင်းၽူဝ်ဢေးၼၢင်းဢွၼ်ႇၵေႃႉၼႆႉၵူၺ်း။ ၵမ်းၼႆႉ ပတ်ႉလၢႆးၵၼ်ၼၼ်ႉၼႃႇၶႃႈ၊ ဝတ်ႉႁမ်းၵၼ် ပိုၵ်းပၵ်း ပိုၵ်းပၵ်း ပိုၵ်းပၵ်းၼႆ။ ၵမ်းၼႆႉ ဢၢႆႈတုၵ်ႉၵတႃႇၼႆႉ လၢႆးမၼ်းၶႅၼ်ႇၶႃႈၼေႃႈ။ ၵမ်းၼႆႉ တဵၵ်းလႆႈၵႄႇၸူၼ်ယဝ်ႉ ယဝ်ႉၵေႃႈ ၼွင်ႉဢဝ်မႃးလႅဝ်းပီႈလူးၼႆဝႃႈ၊ ပီႈတေၽၼ်းၶေႃးဢၢႆႈၸူၼ်ၼႆႉ တၢႆပႅတ်ႈၼႆဝႃႈ။ ဢေးဢွၼ်ႇၼႆႉ ႁမ်ႉႁိုဝ်ၼႆ ဢေးဢွၼ်ႇၼႆႉၵေႃႈ ဢဝ်တၢင်းၵပ်းမၼ်း ယိုၼ်ႈပၼ်ၽူဝ်မၼ်းၶႃႈၼေႃႈ။ ၵမ်းၼႆႉ ႁမ်ႉဢဝ်တၢင်းၵၼ်းၼၼ်ႉ ဝၢႆႇလူင်းၶႃႈ။ ဝၢႆႇလူင်း ပေႃးဝႃႈဝၢႆႇလူင်းယဝ်ႉၼႆၵေႃႈ ဢၼ်ဢၢႆႈၸူၼ်ၼႆႉ သမ်ႉၶိုၼ်းၸၵ်းဢဝ်တၢင်းၵၼ်းၼႆႉ ၽၼ်းပၼ်ၶေႃးၽူဝ်မၼ်း ပုတ်းတူၵ်းၵႂႃႇၶႃႈၼေႃႈ။ ပေႃးၽၼ်းၶေႃးပုတ်းတူၵ်းၵႂႃႇယဝ်ႉၼႆ ႁဵတ်းႁိုဝ်ၼႆ ဢေးၼႆႉၵေႃႈ ထၢင်ႇဝႃႈမၼ်းတေလႆႈဢၢႆႈၸူၼ်၊ ဢၢႆႈၸူၼ်ႁမ်ႉၼႃႈတႃမၼ်း လႅပ်ႈတေႁၢင်ႈလီႁၢင်ႈလဝ်းလိူဝ်ၽူဝ်မၼ်းၼႆၶႃႈၵႂႃႇၼႃႇ။ ဢၢႆႈၸူၼ်ၼႆႉ လႅပ်ႈတေႁၢင်ႈလီႁၢင်ႈလဝ်းလိူဝ်ၽူဝ်မၼ်းၼႆလႄႈ မၼ်းၸင်ႇၵွႆႈဝႃႈ ဢဝ်တၢင်းၵပ်းမၼ်းၼၼ်ႉ ယိုၼ်ႈပၼ်ၽူဝ်မၼ်းၼႆႉ တၢင်းၵၼ်းႁမ်ႉယိုၼ်ႈပၼ်ဢၢႆႈၸူၼ်ၼႆႉ ဢၢႆႈၸူၼ်ၵေႃႈ ၸၵ်းဢဝ်လႅဝ်းၼႆႉ ၽၼ်းပၼ်ၶေႃးၽူဝ် ပိတ်းတူၵ်းၵႂႃႇၶႃႈၼေႃႈ။ တီႈတႄႉၼႆႉ ၽူဝ်ၼႆႉ ပေႉပုၼ်ႈဝႆႉဢေႃႈၶႃႈ၊ တဵၵ်းၶေႃးဢၢႆႈၸူၼ်ၼႆႉဝႆႉဢေႃႈၶႃႈၼႃႇ။ ဢေးၼႆႉ ၶႂ်ႈလႆႈဢၢႆႈၸူၼ်ၼၼ်ႉၶႃႈၼႃႇ။ တႃႇယူဝ်းၵၢၼ်ႇတႄႉ တူႇမႃႉၼႃႇ ၶႃႈမၼ်းဝႃႈ တႃႇယူဝ်းၵၢၼ်ႇတႄႉ တူႇမႃႉၼႃႇ ၽူႈယိင်းဢၼ်ဢဝ်ၵၼ်းလႅဝ်း ယိုၼ်ႈပၼ်ၸူၼ်ၼႆႉ တႅပ်းတၢႆၽူဝ်ၸဝ်ႈၵဝ်ႇၼႆ ၶႂ်ႈပွင်ႇဝႃႈၼၼ်ၼႃႇ။ တီႈၵႂႃႇတီႈမႃး မီးမႃးၸိူင်ႉၼၼ်ၼႆ မၼ်း သိုၵ်း ပိုၼ်းဢၼ်ၼႆႉ ၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈပုၼ်ႉၶႃႈၼေႃႈ မီးမႃး။ ၵမ်းၼႆႉ ဢၼ်ၽူဝ်မၼ်းၼႆႉ တၢႆၵႂႃႇယဝ်ႉ ၵမ်းၼႆႉၼႃႇ ၽူဝ်မၼ်းၼႆႉ တၢႆၵႂႃႇယဝ်ႉ။ ၵမ်းၼႆႉ ဢၢႆႈၸူၼ်ၼႆႉၵေႃႈ သမ်ႉလၵ်းလႅမ် ပေႃးၼႆၵေႃႈ ႁဝ်းဢဝ်ၵၼ်ယဝ်ႉ ႁဝ်းႁၵ်ႉၵၼ်ၼႆ ၼွင်ႉႁႅင်းလႄႈ ႁမ်ႉဢဝ်ၵၼ်းၽႃႉၵၼ်းလႅဝ်းၼႆႉ ယိုၼ်ႈပၼ်ပီႈလႃႇ ႁႂ်ႈပီႈၼႆႉ တႅပ်းၶေႃးၼွင်ႉ တႅပ်းႁူဝ်ၶေႃးၼွင်ႉတၢႆလႃႇၼႆ။ ပေႃးဝႃႈၼွင်ႉႁၼ်ပီႈၵေႃႈ ၼွင်ႉႁၵ်ႉပီႈၼႆဝႃႈ။ ပီၼႆႉ မၼ်းႁၢင်ႈလီလိူဝ်ၽူဝ်ၼွင်ႉ ႁႂ်ႈၼႆၼႃႇ။ ဢၢႆႈၸူၼ်ၼႆႉၵေႃႈ မၼ်းၵေႃႈလၵ်းလႅမ်ၼေႃႈ။ ဢေႃႈ ဢေႈ ၼႆႉၼႆႉ မၼ်းပဵၼ်ၵူၼ်းတီႈဝႃႈ ႁူဝ်ၸႂ်လေႃးလႄးၼႆၼေႃႈ။ တိုၵ်ႉမႃးႁၼ်ၵဝ်ၵမ်းၵူၺ်းၵေႃႈ ပေႃးၵျိူၵ်ႈၵဝ်ယဝ်ႉၼႆ ၽူဝ်မၼ်းၼႆႉ ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်ယဝ်ႉ။ မၼ်းတင်းပွႆႇပႅတ်ႈလႆႈၽူဝ်မၼ်း။ ပေႃးပဵၼ်ၸိူင်ႉၼႆ ပေႃးမၼ်းႁၼ်ၽူႈၸၢႆးတၢင်ႇၵေႃႉၼႆႉ လီလိူဝ်ၵဝ်ၼႆ မၼ်းၵေႃႈ တေၸႂ်ႉၽူႈၸၢႆးတၢင်ႇၵေႃႉၼႆႉ မႃးၶႃႈၵဝ် ႁႂ်ႈမၼ်းတေဢဝ်ၵႂႃႇထႅင်ႈတၢင်ႇၵေႃႉ ႁႂ်ႈၼႃႇ။ ဢၢႆႈၸူၼ်ၼႆႉ မၼ်းၵေႃႈလၵ်းလႅမ်ၶႃႈၼေႃႈ။ ၵမ်းၼႆႉ ဢမ်ႇပဵၼ်သင်ၼႆဝႃႈ ဢၢႆႈၸူၼ်ၼႆႉ ဝူၼ်ႉၼႂ်းၸႂ်မၼ်း ပေႃးၼၼ်ၵေႃႈ ႁဝ်းမိူဝ်းၵႂႃႇၸွမ်းၵၼ်ၼႃႇ။ ၼၢင်းၼႆႉၵေႃႈ တေမိူဝ်းၸႂ်းႁိူၼ်းမၼ်း ၶဝ်ဝႃႈ တေမိူဝ်းၸႂ်းႁိူၼ်း။ ပေႃးဝႃႈ ၶႃဢွၵ်ႇၶၢဝ်းတၢင်းမိူဝ်းၼႆႉ ၶႃတေမိူဝ်းၸႂ်းႁိူၼ်းၼၼ်ႉၼႃႇ ဢၢႆႈၽူဝ်ၼႆႉၼႃႇ။ ၵမ်းၼႆႉ ၽူဝ်ၼႆႉ မႃးသွၼ်ပိင်ႇၺႃႇ မိူင်းတၵသူဝ်ႇႁေၵေႃႈ မၼ်းပိင်ႇၺႃႇမၼ်း ၶႅၼ်ႇလႅၼ်ႇၽၢႆၼႃႇဝႃႈ မၼ်းတေမိူဝ်းၸႂ်းႁိူၼ်းၼႆ ၽူဝ်တေမိူဝ်းၸႂ်းႁိူၼ်းၼႆ မိူဝ်းၸွမ်းၵၼ်ၼၼ်ႉၶႃႈၼႃႇ။ သလႃႇၵေႃႈ သမ်ႉပၼ်မႃး ပိုၼ်ၵၢင်ႇ 50 လႅမ်ႈၼၼ်ႉၶႃႈၼႃႇ တၢင်းလႅဝ်းၼိုင်ႈမၢၵ်ႈၶႃႈၼႃႇ။ ၵမ်းၼႆႉ ဢၢႆႈၸူၼ်ၵေႃႈ ပေႃးၼၼ်ၵေႃႈ ႁႃးမိူဝ်းၸႂ်းႁိူၼ်းၸွမ်းၵၼ်ၼႆ ပေႃးမိူဝ်းၸႂ်းႁိူၼ်းၼႆၵေႃႈ ၵမ်းၼႆႉ ၽိူဝ်ႇမိူဝ်းၽႅဝ်ၵၢင်တၢင်းတီႈၼိုင်ႈၼၼ်ႉ သမ်ႉမီး ၼမ်ႉမေႇလူင်ၼႆႉၶႃႈၼႃႇ လႆၵႅဝ်ႈၼႃႇ ပဵင်းၼႃႈဢူၵ်းၼႆႉၶႃႈၼေႃႈ ပဵင်းၼႃႈဢူၵ်းၼႆႉ။ ပေႃးၼၼ်ၵေႃႈ ပီႈတေႁၢင်ႈၼႆႉၼႆဝႃႈ ဢၼ်ပီႈတေဢဝ်ၶူဝ်းငိုၼ်းၶူဝ်းၶမ်းၼႆႉ ၵႂႃႇဝႆႉၽၢႆႇပုၼ်ႉႁႅဝ်လဵဝ် ပီႈၸင်ႇၵွႆႈမႃးႁပ်ႉၼွင်ႉၶိုၼ်းၼႆဝႃႈ။ ႁဵတ်းၼၼ်ႁေၵေႃႈ ၵမ်းၼႆႉ ဢၼ် ထွတ်ႇၶူဝ်းငိုၼ်းၶူဝ်းၶမ်းၼွင်ႉမႃးလႄႈ ပီႈတေဢဝ်ၵႂႃႇဝႆႉတၢင်းပုၼ်ႉၵွၼ်ႇ ၼႆဝႃႈၼႃႇ။ ၵမ်းၼႆႉ ဢေႈ ၼႆႉၵေႃႈ သမ်ႉယုမ်ႇဢၢႆႈၸူၼ်တႄႉ ထွတ်ႇၶူဝ်းငိုၼ်းၶူဝ်းၶမ်းပၼ်မၼ်း ႁႂ်ႈၵိုတ်းၶူဝ်းၸပ်းတူဝ်မၼ်းၼႆႉ ပၼ်ဢၢႆႈၸူၼ်။ ဢၢႆႈၸူၼ်ၵေႃႈ ဢဝ်ၶူဝ်းငိုၼ်းၶူဝ်းၶမ်းမၼ်း ၶၢမ်ႈၼမ်ႉၵႂႃႇႁေၵေႃႈ ၵႂႃႇပႅတ်ႈႁေဝႃႈၼႃႇ။ ၽိူဝ်ႇၵႂႃႇပႅတ်ႈယဝ်ႉၼႆ ဢၢႆႈၸူၼ်ၼႆႉ ဢမ်ႇပွၵ်ႈမႃးၶိုၼ်းဢဝ် ဢေႈ ၼႆႉႁႆႈယဝ်ႉၼႃႇ။ ၼႆႉ ပီႈၼႆႉႁႅင်း ဢမ်ႇပွၵ်ႈမႃး ႁဵတ်းလႆႈၵေႃႈ ပေႃးတၼ်းၼႆႉၼႆဝႃႈ ႁႆႈယူႇတီႈၽင်ႇၼမ်ႉ။ ၵမ်းၼႆႉ ဢၼ်ပဵၼ်ၶုၼ်သိၵျႃးၶႃႈၼေႃႈ ပဵၼ်ၶုၼ်သိၵျႃးၶဝ် ၽၢၼ်ႇမႃးႁဵတ်းပဵၼ် ပႃတူဝ်ၼိုင်ႈၶႃႈၼေႃႈ ယူႇၼႂ်းၼမ်ႉႁႅဝ် ၽႅတ်ႈၶိုၼ်ႈမႃးၶႃႈၼေႃႈ။ ပႃၼႆႉ လုၺ်းၵႂႃႇလုၺ်းမႃး ၵျွၵ်ႉလဵတ်းၶိုၼ်ႈမႃး ၼိူဝ်ၽင်ႇၼမ်ႉ။ ၵမ်းၼႆႉ ထႅင်ႈတူဝ်ၼိုင်ႈၼႆႉ ပဵၼ်ႁုင်ႉၶႃႈၼေႃႈ ႁုင်ႉၼႆႉ ၵႃႈပွတ်းၼိူဝ်ႉမႃးၶႃႈၼေႃႈ ၵႃႈပွတ်းၼိူဝ်ႉဢွၵ်ႇမႃး။ ထႅင်ႈဢၼ်ၼိုင်ႈ သမ်ႉပဵၼ်မႃလိၼ်ၶႃႈၼေႃႈ ပဵၼ်မႃလိၼ်။ ၵမ်းၼႆႉ ပႃၼႆႉၵေႃႈ တဵၼ်ႈ ၽပ်ႉၽပ်ႉ ၽပ်ႉၽပ်ႉ ၽပ်ႉၽပ်ႉၼေႃႈ။ ဢေႃႈ ၵမ်းၼႆႉ မႃလိၼ်ၶႃႈ မႃလိၼ်ၼႆႉ ၵႃႈပွတ်းၼိူဝ်ႉမႃးၶႃႈ ဢမ်ႇၸႂ်ႈႁုင်ႉၶႃႈၼေႃႈ။ မႃလိၼ်ၼႆႉ ၵႃႈပွတ်းၼိူဝ်ႉမႃး။ ၵမ်းၼႆႉ ႁုင်ႉၼႆႉ ဝိၼ်ဢူႈၼိူဝ်ၽႃႉ ၼႆၼၼ်ႉၼႆႉၵေႃႈ မႃးႁိမ်းမၼ်းၼၢင်း မၼ်းၼၢင်းၼင်ႈႁႆႈ မၼ်းၼၢင်းၵေႃႈႁၼ်ဢူႈ။ ၵမ်းၼႆႉ မႃလိၼ်ၼႆႉ ပွႆႇပႅတ်ႈၵွၼ်ႈၼိူဝ်ႉမၼ်းႁႅဝ် ၵႅမ်ႇၵႂႃႇၶူပ်းဢဝ်ပႃ ပႃၼႆႉၵေႃႈ ၵိၼ်ၵျွၵ်ႉတူၵ်းၼမ်ႉၵႂႃႇပႅတ်ႈ။ ၵမ်းၼႆႉ ဢၼ်ၼိူဝ်ႉ ၵွၼ်ႈၼိူဝ်ႉ ဢၼ်မႃလိၼ်ၼႆႉ ၶျႃးဝႆႉၼၼ်ႉ ႁုင်ႉႁဝ်းမႃးသိတ်ႇဢဝ်ၵႂႃႇပႅတ်ႈ။ ၵမ်းၼႆႉ မႃလိၼ်တူဝ်ၼႆႉ ဢမ်ႇလႆႈၵိၼ်သင်ဢႃႈ ပႃၵေႃႈဢမ်ႇလႆႈၵိၼ် ၼိူဝ်ႉၵေႃႈဢမ်ႇလႆႈၵိၼ် ႁုင်ႉမႃးဢဝ်ၵႂႃႇပႅတ်ႈယဝ်ႉၼႃႇ။ ဢေႈ ၼၢင်းၼၼ်ႉဝႃႈ မႃလိၼ်တူဝ်ၼႆႉ မႂ်းပႄႉငိူဝ်ႈၼႆဝႃႈ သိတ်ႉတီႈမႂ်းပေႃးလႆႈၼိူဝ်ႉ ဢဝ်လေႃးၽမႂ်းပႄႉယႂ်ႇ မႂ်းဢမ်ႇတိုၵ်ႉၶႂ်ႈလႆႈပႃယူႇထႅင်ႈၼႆဝႃႈၼေႃႈ။ ၵမ်းၼႆႉ တင်းပႃတင်းၼိူဝ်ႉ မႂ်းဢိုပ်းတင်းသွင်မဵဝ်းယဝ်ႉၼႆ။ ၵဝ်ငိူဝ်ႈသေတႃႉၵေႃႈ ၵဝ်ဢမ်ႇငိူဝ်ႈပဵင်းမႂ်းၼႆဝႃႈ မႂ်းၼႆႉငိူဝ်ႈလိူဝ်ၵဝ်ၵွၼ်ႇၼႆဝႃႈ မႃလိၼ်ဝႃႈ။ မႂ်းၼႆႉငိူဝ်ႈလိူဝ်ၵဝ်ၵွၼ်ႇ။ ဢၼ်တီႈ ဢၼ်တီႈၽူဝ်မႂ်းၼၼ်ႉ ႁၵ်ႉမႂ်းတႄႉတႄႉဝႃႈဝႃႈ မႂ်းသမ်ႉဢဝ်ၵပ်းလႅဝ်းယိုၼ်ႈပၼ်မၼ်း။ ဢၼ်ပဵၼ်ဢၢႆႈၸူၼ်ၼႆႉ ဢမ်ႇႁၵ်ႉမႂ်းတႄႉတႄႉ မႂ်းသမ်ႉဢဝ်ၵၼ်းလႅဝ်းယိုၼ်ႈပၼ်မၼ်းႁေလႄႈ တႅပ်းၶေႃးၽူဝ်မႂ်းတၢႆၼႆဝႃႈ။ မိူဝ်ႈလဵဝ်ၼႆႉ မႂ်းတေဢႃးၵူဝ်းပိုင်ႈဢိင်ဢီႈသင် ၵိုတ်းမႂ်းတူဝ်လဵဝ် ၶိင်းၵူၺ်းၵူၺ်း ယူႇၼႂ်းထိူၼ်ႇၼႆႉ။ ၵဝ်ၼႆႉတႄႉ ၵဝ်ၵႂႃႇႁႃၵိၼ် ၵဝ်တင်းလႆႈၵိၼ်ထႅင်ႈယူႇၼႆဝႃႈၼႃႇ။ မႃလိၼ်ၼႆႉ ဝႃႈႁင်းမၼ်းၸိူင်ႉၼၼ် မၼ်းဝႃႈ ၸႂ်ႈတႄႉၼေႃႈ ၵဝ်ၼႆႉငိူဝ်ႈလိူဝ်မႃလိၼ်ယဝ်ႉ။ မႃလိၼ်ၼႆႉ မၼ်းတင်းၵႂႃႇသွၵ်ႈႁႃ တင်းတေလႆႈၵိၼ်ထႅင်ႈယူႇ။ မိူဝ်ႈလဵဝ်ၼႆႉ ၵဝ်မႃးတူၵ်းၼႂ်းထိူၼ်ႇၼႂ်းပႃႇ ၵဝ်ပဵၼ်ၽူႈယိင်းၵေႃႉလဵဝ်ၼႆႉ ၵဝ်တေၵႂႃႇႁႃတီႈပိုင်ႈဢိင်ၵႃႈလႂ်ၼႆ ႁွင်ႉႁွင်ႉႁႆႈႁႆႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ SSPP ၼႆႉ မၼ်းမေႃႁူႉတူဝ်မၼ်းၶႃႈၼေႃႈ။ မၼ်းၵေႃႈၶႂ်ႈမိူၼ်ၼၢင်းဢွၼ်ႇၼၼ်ႉၼႃႇ ၼႃႇ။ တႃးယူဝ်းၵၢၼ်းတႄႉတူႇမႃႉ ၼၼ်ႉၼႃႇ၊ တႃးယူဝ်းၵၢၼ်းတႄႉတူႇမႃႉ မိူၼ်ၼၼ်ၶႃႈ။ TNLA ၶဝ် ပိူၼ်ႈတူပ်ႇပၼ်ႁဝ်း ပိူၼ်ႈႁဵတ်းပၼ်ႁဝ်းၼႆႉ မိူင်းမူႇၸေႊ ၼမ်ႉၶမ်း ပေႃးဢမ်ႇယႂ်ႇလႆႈယူႇတၢင်းလီၼႆႉ ပိူၼ်ႈလိုပ်ႈပၼ်ႁဝ်းၼႆႉ ႁဝ်းႁမ်ႉတိုဝ်းႁႃၵႂႃႇၸွႆႈထႅမ်ပိူၼ်ႈ ၵႂႃႇယွင်ႇၸွမ်းပိူၼ်ႈယူႇ။ ဢၼ်ထုၵ်ႇလီလူၺ်ႈႁူမ်ႈႁွမ်း သမ်ႉဢမ်ႇႁူမ်ႈႁွမ်း၊ ဢၼ်ဢမ်ႇထုၵ်ႇလီႁူမ်ႈႁွမ်း ဢၼ်ထုၵ်ႇလီၵႂႃႇႁဵတ်းတပႄးပိူၼ်ႈ သမ်ႉၵႂႃႇႁဵတ်းတပႄးပိူၼ်ႈ ဢူဝ်ႈ တိၵ်းတိၵ်းၼႆႉ။ ဢၼ်ၼႆႉ ဢၢမ်းတၢင်းငိူဝ်ႈၶွင် SSPP ဝၢၼ်ႈႁႆး တႄႉတႄႉဝႃႈဝႃႈၶႃႈၼေႃႈ။ ပေႃးယူႇတၢင်းၼွၵ်ႈ မၼ်းမုင်ႈတူၺ်းတႄႉၵေႃႈဝႃႈ ပီႈၼွင်ႉဝႃႉၶဝ် ပိူၼ်ႈလၵ်းလႅမ်ၼႃႇ ဢေႈ ပိူၼ်ႈၵျႃႉၼႃႇ ပိူၼ်ႈမီးငိုၼ်းၼႃႇ ပိူၼ်ႈဢဝ်မႃးၸွႆႈထႅမ် ငိုၼ်းတွင်းပဵၼ် 6000 သႅၼ် 6000 လၢၼ်ႉၼႆၼေႃႈ 6000 သႅၼ်ၼႃႇ။ ၸႃႉတႄႉ ပိူၼ်ႈမီးငိုၼ်းတႄႉ ငိုၼ်းပိူၼ်ႈဢဝ်ၵႃႈလႂ်မႃးၶႃႈ ပီႈၼွင်ႉၶဝ်။ ပိူၼ်ႈတတ်းမႆႉတတ်းတွၵ်ႇ ၼႂ်းမိူင်းတႆးႁဝ်း ထၢၼ်ႇႁိၼ်ဝႃႈ ႁႄႈငိုၼ်း ႁႄႈၸိုၼ်း ႁႄႈရႄႉ လႄႈဢိူတ်ႉ ၼႂ်းမိူင်းတႆးႁဝ်း ၼိူဝ်ႁူဝ်မႄႈၼမ်ႉၵူၵ်းၼႆႉ ပိူၼ်ႈၶုတ်းမိူဝ်းတင်းဝၼ်းတင်းဝၼ်းၵၼ်ၼႃႇ။ ပိူၼ်ႈတိုၵ်ႉႁႃလူင်းၶလိပ်ႉဝီႇတီႇဢူဝ်ႇမႃး လူး သင်ႁၢမ်းၵႂႃႇတႃႈၶီႈလဵၵ်းတႄႉ ႁႃးၵေႃႈၵွႆၸွမ်းမိူဝ်းၼႃႈၼႃႇ။ ၽူၼ်တူၵ်းမႃးႁႅဝ်ၵေႃႈ ဢဝ်ၽႅၼ်ႇလိၼ်ယွတ်ႇ ၽႅၼ်ႇလိၼ်ဝႆ ၸိူင်ႉၼႆၶႃႈယူႇၼေႃႈ။ လိၼ်မၼ်းသုတ်းၼၼ်ႉၼႃႇ မၼ်းမီးဢၢႆႈၼွင်ႉၵေႃႉၼၼ်ႉ မၼ်းထၢႆႇလူင်းမႃးၼၼ်ႉၶႃႈၼႃႇ။ သင်ဝႃႈမၼ်းၵႂႃႇတႃႈၶီႈလဵၵ်းတႄႉ မၼ်းၵေႃႈၵွႆၸွမ်းယဝ်ႉ ဢၼ်ၼၼ်ႉၼႃႇ။ ပိူၼ်ႈၵႂႃႇၶုတ်းဢဝ်ထၢၼ်ႇႁိၼ် ႁဝ်းၵႂႃႇၶၢႆမိူင်းၶႄႇၼႃႇ လွႆၼႆႉ ပွႆႇပဵၼ်လွႆပဵၼ်လွႆၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၵွင်ႉငူၼ်ႉသၢၼ်မၼ်းသမ်ႉ လူင်းမႃးၼႂ်းမႄႈၼမ်ႉၵူၵ်းၶႃႈၼေႃႈ။ ပေႃးလူင်းမႃးၼႂ်းမႄႈၼမ်ႉၵူၵ်းယဝ်ႉၼႆၵေႃႈ ပီႈၼွင်ႉတၢင်းတႃႈတွၼ်းၶဝ်ၸိူဝ်းၼႆႉ ဢမ်ႇႁတ်းၸႂ်ႉၶႃႈ ၼမ်ႉၵူၵ်းၼႆႉၶႃႈၼႃႇ။ ပေႃးၸႂ်ႉ ပေႃးဢၢပ်ႇ ပေႃးၼႆၸိုင် ပဵၼ်ရူၵ်ႈၽိဝ်ၼင်ၼႆၶႃႈ၊ ပဵၼ်ၶူမ်းၶူမ်းၵၢႆးၵၢႆး ပဵၼ်ယဵၼ်းပိူဝ်ႈယဵၼ်းၼႆၼႆ ပေႃးလႆႈၵႂႃႇႁႃမေႃၶႃႈၼေႃႈ။ ပႃၼႂ်းမႄႈၼမ်ႉၵူၵ်းၼႆႉၵေႃႈ ၵိၼ်ဢမ်ႇလႆႈၼႃႇ။ ႁႂ်ႈယဝ်ႉၶဝ်လႄႈ ဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ၊ ၵႃႈလႂ်ၵႃႈယဝ်ႉငႆႈၶႃႈၼေႃႈ ပီႈၼၢင်းၶိၼ်ၼေႃႈ၊ ၵႃႈယဝ်ႉႁႃႉၼႃႇ။ ဢၼ်ၼႆႉ ႁဝ်းၶႆႈၼႄသၽေႃးၵူၺ်းၶႃႈၼေႃႈ၊ ႁဝ်းၶႆႈၼႄသၽေႃးမၼ်းၵူၺ်း။ ဢၼ်ပႃၼႂ်းမႄႈၼမ်ႉၵူၵ်းၵေႃႈ ၵိၼ်ဢမ်ႇလႆႈ၊ ပီႈၼွင်ႉထႆးၶဝ်ၼႆႉ လိူတ်ႇလွၼ်ႉဢေႃႈၶႃႈၼႃႇ၊ လိူတ်ႇလွၼ်ႉသေတႃႉၵေႃႈ ပီႈၼွင်ႉထႆးၶဝ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်တႄႉတႄႉၶႃႈၼေႃႈ။ ပီႈၼွင်ႉထႆးၶဝ်ၵေႃႈ ယၢမ်ႈၸႂ်ႉၶဝ်ပၢႆႈဢွၵ်ႇပိုၼ်ႉတီႈယဝ်ႉ၊ တီႈပူၼ်ႉပႅၼ်ၶဝ်မႃးၸိူဝ်းၼႆႉၵေႃႈ ၶဝ်ၵေႃႈဢမ်ႇယွမ်းပၢႆႈ၊ ၶဝ်ၵေႃႈဢႃးၵူဝ်းမိူင်းၶႄႇပဵၼ်ႁႅင်းဝႆႉ၊ မီးပႅၵ်ႉၵရဝ်းၶဝ်ယူႇဝႆႉတၢင်းလင်ၼၼ်ႉၶႃႈၼႃႇ။ ၵူၺ်းၵႃႈ ႁဵတ်းသင်လႄႈ ပီႈၼွင်ႉထႆးၶဝ် မၼ်းယဵၼ်ၵႂႃႇၶႃႈလႃႇ လွင်ႈၼႆႉၼႆၵေႃႈ ပိူဝ်ႈဝႃႈ ပီႈၼွင်ႉထႆးၶဝ်တင်းၵမ်ႇပူးၶျႃး သမ်ႉတိုၵ်းၵၼ်ၶႃႈၼေႃႈ၊ တိုၵ်းၵၼ်တင်းမိူင်းၵမ်ႇပူးၶျႃး မိူင်းၶမဵၼ်ပုၼ်ႉ မိူင်းဢီႇသၢၼ်ပုၼ်ႉ။ ပီႈၼွင်ႉထႆးၶဝ် ဢမ်ႇၶႂ်ႈႁႂ်ႈမၼ်းပဵၼ်သိုၵ်းလၢႆၽၢႆႇၼၼ်ႉၶႃႈၼေႃႈ၊ ပိူၼ်ႈၵေႃႈဢဝ်ငႅပ်ႈယဵၼ်ဝႆႉၶႃႈၼႃႇ တၢင်းၼႆႉၶႃႈၼႃႇ တၢင်းမႄႈၼမ်ႉၵူၵ်းၼၼ်ႉၼႃႇ။ သင်ၸိူဝ်ႉဝႃႈ တၢင်းၵမ်ႇပူးၶျႃးၶဝ် ဢမ်ႇႁႃလွင်ႈႁႃလၢဝ်း မႃးၽိတ်းၽႅၵ်ႇတင်းပီႈၼွင်ႉထႆးၶဝ်ၼႆတႄႉ တၢင်းၼႆႉၵေႃႈ ဢႃႇၸႃႇသိုၵ်းမၼ်းတေတႅၵ်ႇဢမ်ႇႁၢင်ႉၶႃႈၼေႃႈ။ ႁဝ်းၶႃႈတူၺ်းပုင်ႇၸၢမ်ႇၼႆႉတႄႉၶႃႈၼႃႇ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၽွၼ်းၵထူပ်းမၼ်း ၽွၼ်းယွၼ်ႈမၼ်း မႃးထိုင်မိူင်းထႆးၶႃႈၼေႃႈ။ မိူင်းထႆးၼႆႉ ပိူၼ်ႈၶႂ်ႈႁႂ်ႈၶဝ်ႁဵတ်းလီလီ ယႃႇပေႁႂ်ႈၽွၼ်းတုမ်ႉတိူဝ်ႉမၼ်း မႃးၽႅဝ်မိူင်းထႆးၼၼ်ႉၼႃႇ။ ၽွၼ်းတုမ်ႉတိူဝ်ႉ ပီႈၼွင်ႉတႆးႁဝ်း ၵမ်ႈၽွင်ႈ ၼွၼ်းၵၢင်ၶိုၼ်း ပေႃးဢမ်ႇလႆႈၼႆၶႃႈၼႃႇ။ ဢၼ်ၸွမ်းၶဝ်ႁဵတ်းထၢၼ်ႇႁိၼ်သင်သင်ၸိူဝ်းၼႆႉ ပဵၼ်ႁူဝ်ၸႂ်ၵပ်ႉ ပဵၼ်မွင်ၶေႃႈၼႆ ဢၢႆၵႂၼ်းမၼ်းၼႆႉ ၶဝ်ႈမႃးၸွမ်းလူမ်းၶႃႈၼေႃႈ။ ၸွမ်းၸိူဝ်းၼႆႉၶႃႈ လၢႆလၢႆတီႈ တၢင်းသီႇသႅင်ႇပၢင်လွင်းၵေႃႈမီးၶႃႈၼေႃႈ၊ တၢင်းၵႃလိၵုၼ်ႁဵင်ၵေႃႈမီး၊ တၢင်းမိူင်းၵိုင်လၢႆးၶႃႈၵေႃႈမီးၶႃႈၼေႃႈ။ ပီႈၼွင်ႉတၢင်းၼမ်ႉမႃႉ သီႇပေႃႉၶဝ်ၵေႃႈၺႃးၶႃႈၼႃႇ။ ဢမ်ႇၸႂ်ႈၵွမ်ႉၵႃႈဝႃႈ ၺႃးတီႈလဵဝ်ၵူၺ်း။ မိူဝ်ႈလဵဝ်ၼႆႉ ပီႈၼွင်ႉတႆးႁဝ်း လိူမ်ႈယူႇယၢပ်ႇၵိၼ်းၸႂ်မႃး ၵူႈမိုဝ်ႉၵူႈဝၼ်းၶႃႈၼေႃႈ။ ပိူၼ်ႈၵေႃႈ ဢဝ်ၶုတ်းဢဝ်ၽႅၼ်ႇလိၼ် ၼႂ်းမိူင်းတႆးႁဝ်းၶႃႈၼႆႉ ႁႃဢဝ်ၵႅဝ်ႈသႅင် ႁႄႈငိုၼ်းႁႄႈၶမ်း ၼႂ်းလိၼ်ႁဝ်းႁႄ ပီႈၼွင်ႉတႆးႁဝ်း လႆႈသင်ၶႃႈ၊ ပီႈၼွင်ႉတႆးႁဝ်း လႆႈယေႃးၵႃႇတၢင်းပဵၼ်ၶႃႈၼေႃႈ။ ပိူၼ်ႈလႆႈဢဝ် တေႃႉၶဝ်ႈၵႂႃႇၶၢႆမိူင်းၶႄႇ ပိူၼ်ႈလႆႈငိုၼ်းလႆႈၶမ်း လႆႈၵွင်ႈၵၢင်ႇလၢၵ်ႈၼၢၵ်ႈမႃး ၶိုၼ်းမႃးၽဵဝ်ႈမူၺ်ႉ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ပေႃးယဝ်ႉၵေႃႈ ပိူၼ်ႈမႃးယွၼ်းသိုဝ်ႉဢဝ် လုၵ်ႈယိင်းၼၢင်းသၢဝ်တႆးႁဝ်းႁေ ပိူၼ်ႈဢဝ်ၵႂႃႇယိုဝ်းလဵၼ်ႈ တင်းၶိုၼ်းတင်းၶိုၼ်းၶႃႈၼေႃႈ။ ပေႃးႁိုင်မႃး ပီသွင်ပီသမ်ႉ ၵိူတ်ႇလုၵ်ႈမႃးပၼ်ပိူၼ်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ သိုၵ်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ တၢင်းဝၢၼ်ႈႁႆး သိုၵ်းဢမ်ႇပွင်ႇပိုင်ႈ ၵၢၼ်မိူင်းတႆးသမ်ႉ ၵႂႃႇယွင်ႇၸွမ်းၵူၼ်းပိူၼ်ႈၼၼ်ႉၶႃႈၼေႃႈ။ ပူဝ်ႇလူင်ႁဝ်း ပိူၼ်ႈၸွႆႈၵႂႃႇ 6000 သႅၼ်ၵေႃႈ ႁဝ်းဢမ်ႇမီး 6000 သႅၼ် မိူၼ်ပိူၼ်ႈၵေႃႈ ၸွႆႈႁႂ်ႈ 100 သႅၼ်ၵႂႃႇ ၶဝ်ႈ 20 ပွတ်းၵႂႃႇ ၵူႈ ပီႈၼွင်ႉ TNLA ၶဝ်ဢမ်ႇမီးႁႅင်း တႃႇတေမႃးၶုတ်းဢဝ်ထၢၼ်ႇႁိၼ် ၼႂ်းမိူင်းတႆးႁဝ်း ၼႆၼၼ်ႉၶႃႈၼႃႇ။ ဢၼ်ပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ဢၼ်တီႈၸွႆႈၵႂႃႇၼႆႉၼႆ ပီႈၼွင်ႉဝႃႉၶဝ် ပိူၼ်ႈလႆႈၸႂ်လီ ၸိုဝ်ႈသဵင်လီၶႃႈၼေႃႈ၊ ၸိုဝ်ႈသဵင်လီ။ ယဝ်ႉသမ်ႉၵႃႈ ႁဝ်းၵႂႃႇၸွႆႈၼႆႉ ငိုၼ်းၼမ်ၼႃႇၶႃႈလူး ပဵၼ် 6000 သႅၼ်ၼႃႇ။ ပေႃးပဵၼ် 6000 သႅၼ်ၼႆ ဢၼ်မိူၼ်ၸိူင်ႉၼင်ႇ TNLA ၶဝ်ၵေႃႈ ၵႃႈလႆႈၵဵင်ႇၸႂ်ၼိူဝ်ဝႃႉ ဝႃႉတေမႃးႁဵတ်းသင်ၵေႃႈ ႁဝ်းဢမ်ႇႁတ်းဝႃႈႁင်းတႄႉတႄႉယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ၶဝ်လႆႈဢဝ်ငိုၼ်းပိူၼ်ႈဢဝ်ၶႃႈၼႃႇ။ မိူၼ်ၸိူင်ႉၼင်ႇဝႃႉၶဝ် ၶႂ်ႈမႃးၶုတ်းထၢၼ်ႇႁိၼ်ၵႃႈၼၼ်ႉၼႄႇ ၶႂ်ႈမႃးၶုတ်းၶမ်းၵႃႈၼၼ်ႉၼႄႇ ၶႂ်ႈမႃးၶုတ်းတတ်းမႆႉတတ်းတွၵ်ႇၵႃႈၼၼ်ႉၵႃႈၼႆႉၼႄႇၼႆ ပိူၼ်ႈထၢင်ႇႁၢင်ႈလႆႈမႃးဢဝ်ယဝ်ႉ ပိူၼ်ႈဢဝ်ငိုၼ်းၼႆႉသိုဝ်ႉတၢင်းၵႂႃႇဢဝ်ၶႃႈၼႃႇ။ ဢဝ်ငိုၼ်းၼႆႉသိုဝ်ႉတၢင်းၵႂႃႇယဝ်ႉ။ ယႃႇပေဝူၼ်ႉဝႃႈ မၼ်းတေမီးၸႃႇယွတ်ႈၸႃႇတၢၼ်းၸႃႇၸွင်ႇ ႁႂ်ႈဝႆဢၶႂၢင်ႉဢယေး မိူၼ်မိူဝ်ႈၵူႈပွၵ်ႈၶႃႈ။ မၼ်းမီးဢႃႉ ဝႆၸိူဝ်းၼၼ်ႉၶႃႈၼႃႇ။ ဝႆမိူဝ်ႈၼၼ်ႉ မၼ်းယူႇတီႈပၢႆၵွင်ႈၶႃႈ မိူဝ်ႈလဵဝ်ၼႆႉ။ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ဢၼ်ၶဝ်ဝႃႈမိူဝ်ႈၵႆႈၼၼ်ႉၵူၺ်းဢႃႉ မိူဝ်ႈလဵဝ်ၼႆႉ။ ပေႃးမၼ်းမႃးႁႃလွင်ႈႁႃလၢႆး သုၵ်ႉသၵ်ႉသုၵ်ႉသီႉၵေႃႈ ဢဝ်ငိုၼ်းယဵတ်ႈပၼ်မၼ်းႁေ 1000 2000 သႅၼ် 2-3 ႁဵင်သႅၼ်ၼႃႇ ယဵတ်ႈပၼ်မၼ်းႁေၼႆ ပိူၼ်ႈၶုတ်းဢဝ်ၵႂႃႇတိၵ်းတိၵ်းယဝ်ႉ။ မိူဝ်ႈၵူႈပွၵ်ႈတႄႉ တႃႇတေလႆႈႁဵတ်းပၢႆးမၢၵ်ႈမီးၵႃႈလႂ်ၵႃႈလႂ်ၼႆ တေလႆႈတႅမ်ႈလိၵ်ႈႁေ တၢင်ႇယွၼ်း ဢမ်ႇၸႂ်ႈၶႃႈၼႄႇ။ တေလႆႈတႅမ်ႈဝႃႈ ႁဝ်းၶႃႈတေမႃးယွၼ်းၶုတ်းဢၼ်ၼၼ်ႉဢၼ်ၼႆႉ ၵႃႈၼႆႉၵႃႈၼႆႉႁႃႉၼႆ ႁဵတ်းလိၵ်ႈႁေ တၢင်ႇယွၼ်း ယဝ်ႉၵေႃႈ ႁၢမ်ႈသႂ်ႇၶွၼ်ႇပၼ်မၼ်းႁေ ၼႆၵေႃႈလႆႈမိူၼ်ၼၼ်ၼႃႇ။ မိူဝ်ႈလဵဝ်ၼႆႉ လိၵ်ႈတၢင်ႇယွၼ်းၼႆႉ ဢမ်ႇလူဝ်ႇဢဝ်ၶႃႈ ဢမ်ႇလူဝ်ႇဢဝ်ၼႃႇ။ မီးဢႃႇၼႃႇပၢႆၵွင်ႈၼၼ်ႉၵေႃႈ ၵႂႃႇလႆႈဢဝ်ၼႃႇ ဢႃႇၼႃႇပၢႆၵွင်ႈၼႃႇ။ ယဝ်ႉၵေႃႈ ပေႃးဢႃႇၼႃႇပၢႆၵွင်ႈပႆႇလႆႈၵေႃႈ ဢဝ်ဢႃႇၼႃႇငိုၼ်း ဢဝ်ငိုၼ်းသိုဝ်ႉဢဝ် မၼ်းတိုၼ်းလႆႈမူတ်းၶႃႈၼေႃႈ။ ငိုၼ်းၼႆႉ တူၵ်းသႂ်ႇယိူဝ်ႈယႃႈၵေႃႈ ယႃႈတၢႆၼႆႉ တူၵ်းသႂ်ႇယိူဝ်ႈယႃႈၼႆႉ ယိူဝ်ႈယႃႈပေႃးတၢႆဝႃႈ တူၵ်းသႂ်ႇႁီၼႆႉ ႁီပေႃးဢႃႈၶႃႈဝႃႈၼႃႇ ငိုၼ်းၼႃႇ။ ထႆးဝႃႈ ပိူၼ်ႈၼႃႇ ၵႃႈတၢင်းမိူင်းထႆး ပိူၼ်ႈဝႃႈၼႃႇ ငိုၼ်းၼႆႉ တူၵ်းသႂ်ႇႁီ ႁီဢႃႈ တူၵ်းသႂ်ႇယႃႈ ယႃႈတၢႆၼႆၶႃႈၼႃႇ။ ဢႃႈတႄႉၶႃႈၼႃႇ။ ဢၼ်ပဵၼ်ၸိူင်ႉၼၼ်ၼႃႇ။ ၼၢင်းယိင်းၵမ်ႈၽွင်ႈ ႁႃလီႁၢင်ႈ လဝ်းၼုမ်ႇတုၼ်းၼူတ်ႉတၼ်းၼွတ်ႉ ဢႃႇယု 18 19 ၵႂႃႇဢဝ်ၽူဝ်ထဝ်ႈၼႆ ႁႅင်းလႆႈ ၶဝ်ၵႂႃႇဢဝ်ၽူဝ်ထဝ်ႈ ၶဝ်ၶႂ်ႈလႆႈၽူဝ်လႄႈ ၶဝ်ဢဝ် ဢမ်ႇၸႂ်ႈၶႃႈၼႃႇ ဢၼ်ထဝ်ႈထဝ်ႈၼၼ်ႉၼႃႇ ၶဝ်ၶႂ်ႈလႆႈငိုၼ်း ငိုၼ်းၼႆႉ ဢဝ်လီၵေႃႈပဵၼ်မၼ်း ဢဝ်ၸႃႉၵေႃႈပဵၼ်မၼ်းၶႃႈၼႃႇ ငိုၼ်းၼႆႉ ပေႃးႁဝ်းၶႃႈမေႃၸႂ်ႉၶႃႈၼေႃႈ ႁဝ်းၶႃႈလူဝ်ႇမေႃၸႂ်ႉမေႃတိုဝ်းၼၼ်ႉၶႃႈၼႃႇ။ ၵူၼ်းထဝ်ႈဢႃႇယု 70-80 ၶႂ်ႈလႆႈသၢဝ်ဢႃႇယု 16 17 ၼႆၵေႃႈလႆႈၶႃႈ ပေႃးမီးငိုၼ်းၼႆၶႃႈၼႃႇ။ မၼ်းပဵၼ်ၸိူင်ႉၼႆ မိူင်းတႆးႁဝ်းၼႆႉ ပိူၼ်ႈဢဝ်ငိုၼ်းမႃးသိုဝ်ႉဢဝ် သိုဝ်ႉဢဝ်ၵႂႃႇတိၵ်းတိၵ်းဢဝ်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ မႂ်ႇသုင်ၶႃႈ။